မႂ်ႇသုင်ပီႈၼွင်ႉဢူၺ်းၵေႃႉ ၽူႈပၼ်ႁႅင်းၶဝ်တင်းသဵင်ႈ ၽူပ်ႉထူပ်းၵၼ်တင်းၶၢဝ်ႇၸၢႆးထုၼ်းလႅင်းယဝ်ႉၼႆၶႃႈၼေႃႈ။ ၶလိပ်ႉၼႆႉၵေႃႈ တေပႃးပီႈၼွင်ႉၶဝ် ၵႂႃႇတူၺ်းဢီႈသင်ဢီႈသိုင်ႇၵၼ်မၼ်းၵေႃႈ ၵႂႃႇတူၺ်းၸွမ်းၵၼ်ၼႂ်းၶလိပ်ႉၶႃႈလႃႈၼေႃႈ။ ၶႃႈလိူၵ်ႈမႃး ဢၼ်ၶိုၵ်ႉဢၼ်ၶႅမ်ႉ ဢၼ်ဢတႃႉ ဢၼ်ဢီႈသင် ပီႈၸဝ်ႈၶႃႈ ပီႈၼွင်ႉၶဝ်ႁူႉ လၢၵ်ႇလၢၵ်ႇလၢႆးလၢႆး ပႅၵ်ႇပႅၵ်ႇပိူင်ႈပိူင်ႈၵၼ်မႃးၶႃႈၼေႃႈ။ တွင်းမႃးတူၺ်းၼႂ်းၶွင်ၶႃႈၼႆႉၶႃႈၼေႃႈ။ ၽႂ်ၶႂ်ႈႁၼ်လွင်ႈလၢၵ်ႇလၢႆး လွင်ႈပႅၵ်ႇပိူင်ႈၼႆၵေႃႈ ၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ ဝႃႈမၼ်းတေလၢၵ်ႇလၢႆးပႅၵ်ႇပိူင်ႈယဝ်ႉၵေႃႈ တေၶႂ်ႈၵူဝ်ၸိူင်ႉႁိုဝ်ၼႆၵေႃႈ ၵႂႃႇတူၺ်းၸွမ်းၵၼ်ၶႃႈၼေႃႈ ပီႈၼွင်ႉၼေႃႈ။ ၵူႈၵေႃႉၵေႃႈ ၵႂႃႇတူၺ်းၸွမ်းၵၼ်ၶႃႈ။ ၶလိပ်ႉမႃးၵေႃႈ ႁၼ်ၼွင်ႉမႃဢွၼ်ႇ ဢလူဝ်း တၢင်းလူတ်ႉၾႆး ၼႆႉယင်းၵႂႃႇယူႇၸွမ်းတၢင်းလူတ်ႉၾႆး မီးၵႂၢင်ႈလႄႈ ဢူဝ်း ၵမ်းမၼ်းဢမ်ႇႁူႉ ၵႂႃႇမႃးၸွမ်းတၢင်းလူတ်ႉၾႆး လူတ်ႉၾႆးမႃးၼႆႉၼေႃႈ ဢိတ်းၵႂႃႇလႄႈ ဢူဝ်း ၵူၼ်းႁဝ်းလူတ်ႉၾႆးလီ မၼ်းလီတၼ်းၵိုတ်းၼႆၼႆႉ မီးယဝ်ႉၵေႃႈၸႂ်ႈ ဢူဝ်း ၵၼ်ၵႃႈမီးၵူၼ်းမႃးႁၼ် ဢဝ်ၵႂႃႇလဵင်ႉဢႃႈ ဢူဝ်း လႆႈဝႃႈၼမ်ႉၸႂ်လီၶႃႈၼေႃႈ။ ဢၼ်ၼႆႉၵေႃႈ ဢဝ် ပႃသလၢမ် မၼ်းပိူၼ်ႈဝႃႈ ပႃသလၢမ် ငမ်းမၢၼ်း မၼ်းပိူၼ်ႈဝႃႈ ငမ်းမၢၼ်း ဢူဝ်း မၼ်းမႃးၶမ်ယူႇၼႃႇ ၼမ်ႉၽၵ်းၽႃႈပႅင်းဢၼ်ၼႆႉၼႃႇ။ ၵူၼ်းႁဝ်းၼႆႉ လႆႈဝႃႈၼမ်ႉၸႂ်လီၼေႃႈ။ ဢဝ်ၵႂႃႇပွႆႇၶိုၼ်းယဝ်ႉၶႃႈ။ ဢေႃႈ ၼႆႉၵေႃႈ ၵူၼ်းမီးပုၼ်ႈၽွၼ်း လပ်းမွတ်ႇၽႆး ယၢင်ႇၼၼ်ႉ။ ဢူဝ်း ၼွင်ႉမႅဝ်း ဢူဝ်း လိုမ်းတူဝ် ဢဝ်ဢွၵ်ႉသီႇၵျႅၼ်ႇမႃးသႂ်ႇပၼ် ယဝ်ႉၵေႃႈ ၼမ်ႉသႂ်ႇ ဢူႈ တူဝ်မႃးၶိုၼ်းယဝ်ႉ။ ဢူဝ်း ၼႆႉၶႃႈၼေႃႈ။ ဢၼ်ၼႆႉပဵၼ်လိင်း တၢႆလိုမ်းတူဝ်မူတ်း။ ဢူဝ်း ဢူဝ်း ဢၼ်ၼႆႉတႄႉ လႆႈဝႃႈၼမ်ႉၸႂ်လီၼႃႇ ၸႂ်လီတႄႉတႄႉၶႃႈၼေႃႈ။ ပၼ်လိင်းၼႆႉတူၺ်းၶႃႈလူး တင်းတိုင်ႈသူပ်း တင်းၸဵပ်းႁူဝ်ၸႂ်။ ဢဝ် ၵူၼ်းပေႃးမီးၼမ်ႉၸႂ်တႄႉတႄႉ မၼ်းႁဵတ်းလႆႈၶႃႈၼေႃႈ တီႈၼႆႈၼေႃႈ။ ဢူႈ တူဝ်မႃးၶိုၼ်းၼႃႇ။ ဢူဝ်း ဢၼ်ၼႆႉဢီႈသင်ၵေႃႈ ဢၼ်ၵႂႃႇၼိုင်ႈၶိုင်ႈၼၼ်ႉၶႃႈၼႃႇ။ ပိူဝ်ႈဝႃႈ တေယၢင်ႈၵႂႃႇၼိုင်ႈယၢမ်းၼႃႇၶႃႈ။ ဢဝ်မႃးၸွမ်းတၢင်း ၵူၼ်းမႃးဝႆးလီၵၼ်ၼေႃႈ။ ယၢင်ႈၵေႃႈ ပိူၼ်ႈႁွင်ႉ ၶႃႈလုၵ်ႈၸိုဝ်ႈဝႃႈ ၽႂ်ႁွင်ႉ ၽႂ်ႁူႉၸၵ်းၸိုဝ်ႈ ၶွမ်းမႅၼ်ႉမႃးမွၵ်ႇၶႃႈၼေႃႈ။ ဢၼ်ၼႆႉၼေႃႈ မၼ်းတေၸူမ်းဝႆႉ ဢၼ်ၼႆႉ ဢဝ် မႃး မၼ်းၸၢင်ႈၶိုၼ်း ဢေႃႈ မၼ်းပဵၼ် ၽင်ႁွင်ႈၼမ်ႉပိူၼ်ႈၼႆႉ ပိူၼ်ႈၶႅမ်ႉဢဝ်လူးၼႃႇ။ တူၵ်းၵႂႃႇလႆႈ ၽိူဝ်ႇမၼ်းၸၢင်ႈၶိုၼ်းဢဝ်ဢႃႈ။ ၼႆၶႃႈၼေႃႈ လႆႈၸုင်မိုဝ်းၵၼ် ဢေႃႈ လူဝ်ႇလႆႈယိပ်းမိုဝ်းၵၼ်။ ဢူဝ်း ၸွႆႈထႅမ်ၵၼ်ၼႆႉ လီပႅတ်ႈၸႂ်ဢႃႈၼေႃႈ။ ဢၼ်ၼႆႉၵေႃႈ တဝ်ႇ ဢူဝ်း တဝ်ႇလူင် ဢီႈသင်ၶမ်သူပ်း ဢူဝ်း ဢီႈသင်ဝႃႈ ဢီႈသင်ၶမ်သူပ်း ယင်းၵိၼ်ၼႃႇ ၵိၼ်ဢဝ်ယူႇ။ ဢူဝ်း ဢူဝ်း ပဵၼ်ၶေႃႈမဵတ်ႉ ဢဝ် ၺႃးၶေႃႈမဵတ်ႉလူင် ဢူဝ်း ၼႆႉၼေႃႈ ဢဝ်ၵႂႃႇပွႆႇၶိုၼ်းဢဝ်ၶႃႈ။ ဢႃႇ ပွႆႇလူင်းၶိုၼ်းယဝ်ႉ။ ဢေႃႈ ၼႆႉၵေႃႈ မႃပႃႇ ဢေႃႈ မႃပႃႇၼႆႉ တေပဵၼ်ဢၼ်ႁၢႆႉ ပဵၼ်ဢၼ်ယၢင်ႇ ပဵၼ်ၸဝ်ႈၼေႃႈ ပေႃးဝႃႈမၼ်း ၶၼ်တူၵ်းတၢင်းယၢပ်ႇ မၼ်းယၢင်ႇၼႆၼေႃႈ မၼ်းတေၵူဝ် မၼ်းၶဝ်ႈၸႂ်ဢမ်ႇလႆႈၶႃႈၼေႃႈ။ ၼႆၶႃႈၼေႃႈ ဝႃႈမၼ်းၺႃးမိူဝ်ႈ ၺႃးတၢင်းယၢပ်ႇၽိုတ်ႇ ၺႃးယၢင်ႇၼႆၵေႃႈ ၵူၼ်းႁဝ်းၵေႃႈ မီးၼမ်ႉၸႂ်လီ ဝႃႈမၼ်းတေႁၢႆႉ ဝႃႈမၼ်းတေယၢင်ႇ ၵႂႃႇၸွႆႈ ၼႆၶႃႈၼေႃႈ။ ဢူႈ တူဝ်မႃးၶိုၼ်းၼေႃႈၶႃႈ မၼ်းၵေႃႈဢမ်ႇႁႅင်းၵၼ်ၼေႃႈ မၼ်းၵေႃႈၶၢၼ်ၸႂ်လႄႈၼႃႇ ဢဝ်တူဝ်ၵႂႃႇလွတ်ႈလႄႈ ဢဝ်ဢီႈသင် ၶမ်းဢုင်ႇ ဢဝ်ႈ ဢုင်ႇပႆႇၸႂ်ႈလႄႈၼေႃႈ။ ဢဝ်ႈ ဢီႈသင်ဢုင်ႇမၼ်းၼၼ်ႉတႄႉဝႃႈ။ ၶဝ်ဝႃႈတေပဵၼ်ၽၢၼ်း ပဵၼ်ၵႂၢင် ပဵၼ်ယၢင်ႇ ဢဝ် တူၵ်းၵၼ်ၼႆႉ ဢုင်ႇလူင်မၼ်းၼၼ်ႉၼႆႉမေႃႈ။ ဢၼ်ၼႆႉၼေႃႈ ပဵၼ်ၽၢၼ်းၼႃႇ ၼွႆႉၼႆႉၼေႃႈ။ လႄႈၵေႃႈ ၽူႈၸၢင်ႈၵေႃႈ ၽၢၼ်းယူႇၼႆႉ။ ၶွင်ၼမ်ႉဢူမ်မီး မီးၼႆႉ ပေႃးဝႃႈမၼ်းပဵၼ်ယၢင်ႇလဵဝ် မၼ်းၵေႃႈပဵၼ်တူဝ်ဢၼ်ႁၢႆႉ ဢၼ်လီၶူမ်မဵဝ်းၼိုင်ႈၶႃႈၼေႃႈ။ ၼႆၶႃႈၼေႃႈ။ ဢဝ် လွတ်ႈတႄႉ။ ၶမ်ၼႂ်းၸွင်ႈၼႆႉ မၼ်းပဵၼ်လုၵ်ႈၽၢၼ်းၼႆႉၼေႃႈ။ မီးမႃးပႆၼႃႇၼေႃႈ။ ဢေႃႈ ၼႆႉၸူမ်းပႆႇၸႂ်ႈမီးၵေႃႈ ၼႆႉၼေႃႈ။ ဢေႃႈ ဢၼ်ၼႆႉ ပိူၼ်ႈႁွင်ႉတူဝ်ယၢင်ႇၵေႃႈၼႃႇ ၶေႃးယၢဝ်းယၢဝ်း ပိူၼ်ႈႁွင်ႉဢူႇ မႃႉၼွၵ်ႇၼႆႉတေႃႈ ၶဝ်ႁွင်ႉမႃႉၼွၵ်ႇၼႆၼေႃႈ။ ဢေႃႈ မၼ်းတွင်ႉမီးၼမ်ႉဢိတ်းလဵဝ်ၼႃႇ မီးၼမ်ႉပၼ်ၵိၼ်ၼႃႇ။ ဢေႃႈ တူၺ်း သင်ဝႃႈမၼ်းမေႃလၢတ်ႈၵႂၢမ်းၼႆ မၼ်းၵေႃႈတေဝႃႈ ယိၼ်းၸူမ်းတီႈၸႂ်မၼ်းၼႆၼေႃႈ။ ယင်းဝႃႈ ယင်းတူၵ်း ဢဝ်လူင်းၼမ်ႉတီႈၸႂ် ဢလူဝ်း ၵူၼ်းမႃးၸွႆႈ ၵူၼ်းလီဢဵၼ်လူ ၵူၼ်းဢၼ်တူၵ်းၼမ်ႉၵေႃႈလီဢဵၼ်လူ လႄႈဝႃႈ ၼမ်ႉၸႂ်လီလီၶႃႈၼေႃႈ။ မူင်းမႃး တွၼ်ႈၼႆႉ မႃးၸွႆႈလႆႈၶႃႈၼေႃႈ ၵိၼ်ၵိၼ် ဢၢဝ်ႈ ၸွႆႈလႆႈၶိုၼ်ႈၵႂႃႇယဝ်ႉ။ ဢေႃႈ ဝူဝ်းဢွၼ်ႇ ဢဝ်ယူႇ ဢၼ်ၼႆႉပဵၼ်မႅဝ်း။ ဢူဝ်း ဢဝ်မီးလူင်းၵႂႃႇ လူင်းၵႂႃႇ ၸၢင်ႈၶိုၼ်ႈမႃး။ ဢိူဝ်ႈ ၼႆႉၵေႃႈ ၸွႆႈၶိုၼ်ႈမႃးလႆႈ ၸၢင်ႈၶိုၼ်ႈမႃးတီႈလူဝ်ႇၼေႃႈ ၾင်ႇသုင်သုင်ဢလူဝ်း။ ဢဵတ်း ဢၢပ်ႈ ဢၢပ်ႈ ဢိူဝ်ႈ လုၵ်ႉၸၢင်ႈ တူဝ်လဵၵ်ႉၼႃႇလၢမ်းၸၢင်ႈၶိုၼ်ႈ။ သင်ၼၼ်ႉ တေဢမ်ႇၸၢင်ႈၵႂႃႇတင်းဝၼ်းၼႃႇ။ မီးၵူၼ်းမႃးၸွႆႈ ၼႆၶႃႈၼေႃႈ။ ၵူၼ်းႁဝ်းၼႆႉ ၸွႆႈလႆႈၵူႈမဵဝ်း ပေႃးဝႃႈၶႂ်ႈၸွႆႈ။ ၼႆႉၵေႃႈ ၼွင်ႉမႃ ဢၼ်ၼႆႉ ၽိုၵ်းမႃ ယၢင်ႇဝႃႈယူႇၼႆႉတေႃႈ။ ဢိူဝ်ႈ ၼႆႉဝႃႈ ဢိူဝ်ႈ ၸူမ်ၼမ်ႉပႅတ်ႈလႃႈ။ ဢူဝ်း ၼူဝ်ႇလူဝ်ႇၸဝ်ႈၼႆႉ ၵႂႃႇၸွႆႈၼေႃႈ။ ဢူဝ်း လုၵ်ႉတူဝ်ဝႆႉယဝ်ႉၵွၼ်ႇယူႇၼႃႇ ပႆပၼ်ယႃႈယဝ်ႉ။ ဢူဝ်း ဢၼ်ၼႆႉ ပဵၼ်ၸွၼ်ႈ တဵမ်ၸႂ်တဵမ်ႁူဝ်။ ဢဝ်လူင်း တွင်ႉမႄႈၼမ်ႉၼေႃႈ။ မႃးယွၼ်းၵိၼ်တီႈဝၼ်းၼႆႉၵေႃႈ ပဵၼ်ပေႃး ၼႆဝႃႈ။ ယွၼ်းမိူဝ်းၸွမ်းယဵၼ်လူၺ်ႈၼႆႉ ၵမ်းၼႆႉတႄႉ ၶႂ်ႈလီၽၵ်းဝႆႉၵွၼ်ႇၼေႃႈ။ ၼႂ်းပၢင်တၢႆလူင် မီးတူဝ်သတ်းမဵဝ်းမဵဝ်း။ ဢူဝ်း တဝ်ႇတူဝ်ၼႆႉ မၼ်းမီးသင်ယူႇၼိူဝ်ၵွင်ႈလင်ဝႃႈ။ ဢဝ်ယင်းဝႃႈ မၼ်းဢေႃႈ ပဵၼ်ႁွႆယၢင်ႇယုင်ႈ ဢၼ်ယႂ်ႇယႂ်ႇယုင်ႈၼေႃႈ ၵွပ်ႇယူႇၼိူဝ်ၵွင်ႈလင်ၼႆႉၼေႃႈ။ ဢဝ်ဢွၵ်ႇပႅတ်ႈယဝ်ႉဢႃႈ။ ဢၼ်ၼႆႉၵေႃႈ ဢီႈသင်ဝႃႈ မႃလိုမ်းတူဝ်။ ဢူဝ်း ၼႆႉ ဢဝ်မိုဝ်းတိုင်ႈၵွတ်ႇ ဢဝ်မိုဝ်းယၢင်ႇမၼ်း ဢေႃႈ ၽူႈတူဝ်ၶိုၼ်းၼႆႉၵေႃႈဝႃႈၼေႃႈ။ ဢႃႈ လူႇ ၼႆႉတႄႉ ဢမ်ႇပေႃးၶႂ်ႈဝူၼ်ႉဢီႈလႂ်ဝႃႈႁေး။ မၼ်းပဵၼ်ၼမ်ႉသင်ၵေႃႈ ယၢင်ႇၵၢဝ်ႇ ၵတဵတ်ႇသီႇ ဢၼ်ဝႃႈၼႆႉ ပိူၼ်ႈႁဵတ်းတၢင်းၶႃႈၼေႃႈ။ ဢဝ်ၸိူင်ႉၼၼ်ၼႆႉ မၼ်းၸႂ်ႈမူတ်းငၢႆႈငၢႆႈၶႃႈလႃႈၼေႃႈ။ လီဢွၵ်ႇပႅတ်ႈပၢၼ်ၼႆႉၼႃႇၼေႃႈ။ သမ်ႉဢွၵ်ႇလႆႈဢေႃႈၼေႃႈ ၵူၺ်းၵႃႈ တိုၵ်ႉၶိုၼ်ႈဢီႈလႂ်။ ဢၼ်ၼႆႉၵေႃႈ တိုၵ်ႉၶီႇလူတ်ႉၶီႇၵႃးၵႂႃႇၼႆႉ ပၢင်ႇၼမ်ႉၶႅင်လူင်ၵေႃႈ ၵႂႃႇႁၼ်သႂ်ႇ ပိူၼ်ႈႁွင်ႉၵႂၢင်ဢႃႈ ဢီႈသင်ၵေႃႈ ဢမ်ႇႁူႉၸိူင်ႉၼႆတႄႉ။ ၸၢင်ႈၵႂႃႇမၼ်း ဢေႃႈ မၼ်းတေၼၵ်းပႅတ်ႈၼမ်ႉ ၼမ်ႉၵတ်းၼႃႇလႃႈ ၼမ်ႉၶႅင်မႃးၸပ်းၸူပ်းဝႆႉၼႆၼေႃႈ။ ၵေႃႈႁူဝ်ၸပ်းပဵၼ်ၼႆ မူတ်းယဝ်ႉၼႆ ၵေႃႈႁူဝ်ၼၵ်းၼႃႇ ပီႈယူႇၵေႃႈၼႆ ၸၢင်ႈၵႂႃႇဝႃႈ ဢႃးလူဝ်း ဢေႃႈ လူတ်ႉၽေးဝႃႈ ၵူၼ်းႁဝ်းၼႆႉၵေႃႈၼေႃႈ ဝႃႈမီးၼမ်ႉၸႂ်လီတႄႉတႄႉယဝ်ႉ ၶႂ်ႈၸွႆႈတႄႉတႄႉၼႆဝႃႈ မၼ်းၵေႃႈၸွႆႈလႆႈၵူႈမဵဝ်း ႁဵတ်းလႆႈၵူႈမဵဝ်းၼႆၶႃႈၼေႃႈ။ ၵူၼ်းႁဝ်းၼႆႉ ပဵၼ်ၵူၼ်း ပဵၼ်ဢၼ်မီးတၢင်းဝူၼ်ႉလီလႄႈ ၸၢင်ႈႁဵတ်းၸၢင်ႈသၢင်ႈ ယဝ်ႉၵေႃႈ ၸၢင်ႈၸွႆႈထႅမ်ၵူႈမဵဝ်းၼႆၶႃႈၼေႃႈ။ ပေႃးဝႃႈမီးၼမ်ႉၸႂ် ၵႃႈတီႈၶႂ်ႈၸွႆႈ မီးၼမ်ႉၸႂ်မဵတ်ႉတႃႇၵရုၼႃႇ ဢီးလူၼႆၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉၶဝ်ၵေႃႈ ယႃႇလိုမ်းၶႃႈၼေႃႈ၊ ႁႂ်ႈမီးမဵတ်ႉတႃႇ ႁႂ်ႈမီးၼမ်ႉၸႂ်ဢီးလူ ႁၵ်ႉၼိူဝ်တူဝ်သတ်း ယဝ်ႉၵေႃႈ ႁၵ်ႉတူဝ်ၸဝ်ႈၵဝ်ႇ ယဝ်ႉၵေႃႈ ႁၵ်ႉ ဢူၺ်းၵေႃႉ ပီႈၼွင်ႉ တူဝ်ၸဝ်ႈၵဝ်ႇ ၵူၼ်းႁူၵ်းတူဝ်ၸဝ်ႈၵဝ်ႇၼႆၶႃႈၼေႃႈ။ ႁဵတ်းသၢင်ႈလွင်ႈလီလီၵႂႃႇၼႆၶႃႈၼေႃႈ၊ လွင်ႈလီလီၵေႃႈ တေၶိုၼ်းမႃးတွပ်ႇတႅၼ်းႁဝ်းၶိုၼ်းၼႆၶႃႈၼေႃႈ။ ပေႃးဝႃႈႁဝ်းႁဵတ်းလွင်ႈႁၢႆႉလွင်ႈၸႃႉၼႆၵေႃႈ လွင်ႈႁၢႆႉၸႃႉၼၼ်ႉၵေႃႈ တေၶိုၼ်းမႃးတွပ်ႇတႅၼ်းႁဝ်းၶိုၼ်းၼႆၶႃႈၼေႃႈ။ ဢေႃႈၶႃႈ ၶလိပ်ႉၼႆႉၵေႃႈ လႆႈဝႃႈပဵၼ်တွၼ်ႈသွၼ်ၼႆၶႃႈၼေႃႈ။ ႁႂ်ႈမေႃဢဝ်ပဵၼ်တွၼ်ႈသွၼ် ယဝ်ႉၵေႃႈ ႁႂ်ႈၶတ်းၸႂ်ႁဵတ်းလွင်ႈလီၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ တွၼ်ႈတႃႇတူဝ်ၶႃႈၵေႃႈ ဝႃႈပႃးၶႃႈၼေႃႈ။ လႆႈဝႃႈပဵၼ်တွၼ်ႈသွၼ်တႄႉတႄႉၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၶလိပ်ႉၼႆႉတႄႉၵေႃႈ သုတ်းၵႂႃႇမွၵ်ႈၼႆႉယဝ်ႉၶႃႈၼေႃႈ။ ပေႃးဝႃႈၽႂ်လႆႈၸႂ်ၼႆၵေႃႈ ၽၢၵ်ႇပီႈၼွင်ႉၶဝ် တဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၶႃႈၽွင်ႈၶႃႈၼေႃႈ။ ယဝ်ႉၵေႃႈ ၽူပ်ႉၵၼ်ၶလိပ်ႉမႂ်ႇၶႃႈ ပီႈၼွင်ႉၶဝ် မႂ်ႇသုင်ၶႃႈၼေႃႈ။